ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ် ထႅင်ႈဝၼ်းၼိုင်ႈၼႆၶႃႈၼႃႈ။ မိူဝ်ႈၼႆႉ ဝၼ်းၸၼ် ထီႉ 27 လိူၼ်ထီႉ 3 ၶရိတ်ႉသၵ်ႉၵရၢတ်ႈ 2023 ၼႆၶႃႈၼႃႈ။ ၵေႃႈ မိူဝ်ႈၼႆႉၵေႃႈ မႃးဢပ်ႉတဵတ်ႉၵၼ် ထႅင်ႈဝၼ်းၼိုင်ႈၼႆၶႃႈၼႃႈ။ လွင်ႈၵၢၼ်သၢင်ႈလၢႆးလႆႈ တၢင်းထုရၵိတ်ႉၼႆၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ မႃးဢပ်ႉတဵတ်ႉၵၼ် ထႅင်ႈဝၼ်းၼိုင်ႈၶႃႈ။ ၵေႃႈ ဢမ်ႇဝႃႈႁဝ်းတေႁဵတ်းၵၢၼ်သင်ၼႆၶႃႈၼႃႈ တူဝ်ႁဝ်းၼႆႉ ႁူႉလီတီႈသုတ်းၼႆၶႃႈၼႃႈ။ ၵၢၼ်လီႁႃႉ ဢမ်ႇလီႁႃႉ ဢမ်ႇၼၼ်ၵေႃႈ တေလႅၵ်ႈလၢႆႈၸၢတ်ႈပၢၼ်ႁဝ်းလႆႈႁႃႉ ဢမ်ႇလီ ဢမ်ႇလႅၵ်ႈလၢႆႈၸၢတ်ႈပၢၼ်ႁဝ်းလႆႈႁႃႉၼႆၶႃႈၼႃႈ။ တူဝ်ႁဝ်းၼႆႉ ႁူႉလီတီႈသုတ်းၶႃႈ။ ပေႃးဝႃႈႁဝ်းၶႂ်ႈၵိၼ်ဢွႆႈၼႆၶႃႈၼေႃႈ ႁဝ်းၵေႃႈၽုၵ်ႇဢွႆႈၶႃႈၼႃႈ။ ႁဝ်းၶႂ်ႈၵိၼ်ဢၼ်လႂ် ႁဝ်းၵေႃႈၽုၵ်ႇဢၼ်ၼၼ်ႉ၊ ႁဝ်းၶႂ်ႈလႆႈဢၼ်လႂ် ႁဝ်းၵေႃႈႁဵတ်းဢၼ်ၼၼ်ႉၶႃႈၼႃႈ။ ဢမ်ႇၸႂ်ႈဝႃႈ ႁဝ်းၽုၵ်ႇဢွႆႈ ယဝ်ႉၵေႃႈ ႁဝ်းတေလႆႈၶဝ်ႈၶႄႇၶႃႈၼႃႈ။ ႁဝ်းၽုၵ်ႇဢွႆႈၵေႃႈ ႁဝ်းတေလႆႈၵိၼ်ဢွႆႈၵူၺ်းၶႃႈ။ ႁဝ်းၽုၵ်ႇၶဝ်ႈၶႄႇၵေႃႈ ႁဝ်းတေလႆႈၵိၼ်ၶဝ်ႈၶႄႇၵူၺ်းၼႆၶႃႈၼႃႈ။ ႁဝ်းႁဵတ်းၸိူင်ႉႁိုဝ် ႁဝ်းၵေႃႈတိုၼ်းတေလႆႈၸိူင်ႉၼၼ်ၵူၺ်းၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ပေႃးႁဝ်းၶႂ်ႈမၢၵ်ႈမီးၼႆၵေႃႈ ႁဝ်းၵေႃႈၶတ်းၸႂ်ႁဵၼ်းႁူႉ ႁႂ်ႈမိူၼ်ၵူၼ်းမၢၵ်ႈမီး တီႈပိူၼ်ႈႁဵတ်းၼႆၶႃႈၼႃႈ။ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈဝႃႈ ႁဝ်းတေၵႂႃႇတူၺ်းမွတ်ႇ ပေႇတၢင်ႇၵလႃး မႃးတွၵ်ႇမႃး ၶႃႈၽုၵ်ႇဢွႆႈ ၶႂ်ႈၵိၼ်ၶဝ်ႈၶႄႇ မၼ်းၵေႃႈတေပဵၼ်လႆႈၶႃႈ။ မွတ်ႇပေႇတၢင်ႇၵလႃးၵေႃႈ တေဢမ်ႇၸွႆႈႁဝ်းလႆႈၶႃႈၼႃႈ။ ႁဝ်းႁဵတ်းသင်ၵေႃႈ ႁဝ်းတေလႆႈဢၼ်ၼၼ်ႉၶႃႈ။ ဢမ်ႇၸႂ်ႈႁဝ်းၵႂႃႇယွၼ်းသူးတီႈၽြႃး ႁႂ်ႈတိူဝ်ႉထီႇတိူဝ်ႉၶႄး ႁႂ်ႈမီးၸူၵ်ႈမီးလၢပ်ႈ ႁႂ်ႈမီးၵၢမ်ႇမီးမုၼ်ၶႃႈၼႃႈ။ ဢၼ်ၼၼ်ႉပဵၼ်တၢင်းယုမ်ႇယမ်ၶွင်ႁဝ်းၵူၺ်းၼႆၶႃႈၼႃႈ။ ပိူဝ်ႈဝႃႈႁဝ်းၶႂ်ႈႁဵတ်း ၶႂ်ႈလႆႈ ၶႂ်ႈမၢၵ်ႈမီး ၶႂ်ႈလီ ၶႂ်ႈလႆႈလီလႆႈပဵၼ်ၼႆၶႃႈၼႃႈ ႁဝ်းတွင်ႈတႄႇဢဝ်တီႈသွင်တိၼ်သွင်မိုဝ်းႁဝ်းၼႆၶႃႈၼႃႈ၊ တၢင်းဝူၼ်ႉတၢင်းႁဵတ်းႁဝ်းၼႆၶႃႈ လမ်ႇလွင်ႈလိူဝ်ပိူၼ်ႈၼႆၶႃႈၼႃႈ။ မိူၼ်ၼင်ႇပိူၼ်ႈၶိုၼ်ႈၼိူဝ်လိူၼ်ၼိူဝ်လၢဝ်ၶႃႈ ပိူၼ်ႈဢမ်ႇလႆႈသူးတွင်းၶႃႈၼႃႈ၊ ယွၼ်ႉပိူဝ်ႈပိူၼ်ႈႁဵတ်းဢဝ်လူၺ်ႈမိုဝ်းၶွင်ပိူၼ်ႈ လူၺ်ႈၼမ်ႉၵတ်ႉၶွင်ပိူၼ်ႈၼႆၶႃႈၼႃႈ။ ပိူၼ်ႈၶိုၼ်ႈလႆႈၶႃႈ ပိူၼ်ႈမိူဝ်းလႆႈၶႃႈ ပိူၼ်ႈႁဵတ်းလႆႈၶႃႈ။ ၵွပ်ႈၸိူင်ႉၼၼ်ၶႃႈ ၵူႈၸိူဝ်ႉၵူႈမဵဝ်းၶႃႈၼႃႈ ဢၼ်တီႈႁဝ်းသူးတွင်းၶႂ်ႈလႆႈ ဢၼ်ၼၼ်ႉဢၼ်ၼႆႉၼႆၶႃႈၼႃႈ ပဵၼ်တၢင်းယုမ်ႇယမ်ၶွင်ႁဝ်းၵူၺ်းၼႆၶႃႈၼႃႈ။ ၵူၼ်းၼႂ်းမိူင်းၵူၼ်းၼႆႉ တၢင်းယုမ်ႇယမ်ၶွင်ၽႂ်ၶွင်မၼ်းၼႆၶႃႈၼေႃႈ မၼ်းမီးၵၼ်ၵူႈၵေႃႉ မၼ်းမီးၵၼ်တင်းၼမ်တင်းလၢႆၼႆၶႃႈၼႃႈ။ ဢၼ်ၼႆႉ ဢမ်ႇလႆႈဝႃႈႁႂ်ႈၽႂ်ၶႃႈၼေႃႈ ၵေႃႈမႃးတႅၵ်ႈၼိူင်းၼႄတူၺ်း ၸိူင်ႉၼၼ်ၵူၺ်းၶႃႈၼႃႈ။ ဢမ်ႇဝႃႈႁဝ်းတေသၢင်ႈပၢႆးမၢၵ်ႈမီး လၢႆၸိူဝ်ႉလၢႆလွင်ႈၼႆၶႃႈၼေႃႈ ႁဝ်းတေလႆႈႁဵၼ်းႁူႉ ႁဝ်းတေလႆႈသိုၵ်းသႃ ႁဝ်းတေလႆႈတူၺ်း ယူႇၸမ်ၵူၼ်းဢၼ်တေဢွင်ႇမၢၼ် တီႈတေဢွၼ်ႁူဝ်ႁဝ်းလႆႈၼႆၶႃႈၼႃႈ။ ၵေႃႉလႂ်တီႈဢမ်ႇမေႃႁေႃႈၵႃး ယဝ်ႉၵေႃႈ ႁဝ်းၵေႃႈၶိုၼ်ႈၶီႇၸွမ်းၼႆ ႁဝ်းတေယုမ်ႇယမ်လႆႈၶႃႈ ဝႃႈမၼ်းတေဢွၼ်ႁဝ်းၵႂႃႇထိုင်တီႈယိူင်းမၢႆၶႃႈၼႃႈ။ မၼ်းတေဢွၼ်ႁဝ်းၵႂႃႇတူၵ်းႁူၺ်ႈတူၵ်းႁွင်ႈတီႈလႂ် ႁဝ်းၵေႃႈဢမ်ႇႁူႉၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ပိူၼ်ႈဝႃႈ ႁဵတ်းၵၢၼ်သင်ၵေႃႈယဝ်ႉၼႆၶႃႈၼႃႈ ႁဝ်းတေလႆႈတူၺ်းၵူၼ်းတီႈဢွင်ႇမၢၼ်သေ ၵႂႃႇၸွမ်းတၢင်းလင်ၶဝ် ႁႂ်ႈၶိုတ်းၶိုတ်း ႁႂ်ႈတၼ်းတၼ်းၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ၵေႃႈဢၼ်ၼႆႉၵေႃႈ ဢဝ်မႃးတႅၵ်ႈၼိူင်းၵၼ် ဢိတ်းဢွတ်းၶႃႈၼေႃႈ။ ၵေႃႈၽၢၵ်ႇတႆးၵေႃႉတႆးသဵဝ်ႇၶဝ် တိတ်းတၢမ်းဝႆႉပၼ်ပႃးၼႆၶႃႈၼႃႈ။ ၶျွင်ႈၶႃႈႁဝ်း သၢင်ႈလၢႆးလႆႈ ထုရၵိတ်ႉ သယၢမ်းဢႅပ်ႉလူဝ်ႇၼႆၶႃႈၼေႃႈ။ တႆးၵေႃႉၵေႃႉလႂ်သူၼ်ၸႂ် ၶဝ်ႈမႃးႁဵၼ်းႁူႉတူၺ်းၸွမ်းၵၼ်လႆႈၶႃႈၼႃႈ။ မီးလၢႆးလႆႈၵူႈဝၼ်းၼႆၶႃႈၼေႃႈ။ ၵေႃႈယုမ်ႇယမ်လႆႈ 100% ၼႆၶႃႈၼႃႈ။